ၼူၵ်ႉ ဢမ်ႇၸႂ်ႈၶႃႈၼၼ်ႉ။ မၢၵ်ႇၶႃႈ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ မႃးထုပ်ႉၶိင်ဢႃႈ ၶိင်ဢႃႈ ၵေႃႈမီးၼႃႇ ဢမ်ႇႁူႉၶႃႈၼႃႇ။ သႂ်ႇၵႂႃႇၸွမ်းတူဝ်မႆႉၶႃႈၼေႃႈ။ ယဝ်ႉၵေႃႈ မၢၵ်ႇဢုပ်ႇမႃးဝၢင်း ယဝ်ႉၵေႃႈ ဢဝ်ၶႅင်ႈမႃးဝၢင်းၶႃႈၼႃႇ။ မၼ်းတူမ်ႈသုၵ်းၵေႃႈ မၼ်းတေဢဝ်ၵႂႃႇတၢၵ်ႇၶႃႈ ယဝ်ႉတူၺ်းလႄႈ။ ၼၼ်ႉၼႃႇ သႂ်ႇၼႂ်းၶႅင်ႈၶႃႈၼႃႇ။ ဢဝ်ဝၢင်းသႂ်ႇၵမ်းလုၵ်ႈၵမ်းလုၵ်ႈၼေႃႈ။ တူၺ်းၶႃႈလူး မၼ်းတေႁႅင်းဢမ်ႇႁူႉၼေႃႈ တေၵိၼ်ၼႃႇ တေႁႅင်းဢမ်ႇႁူႉၼေႃႈ တေထိုင်ၵိၼ်လႆႈဢမ်ႇႁူႉၼေႃႈ။ ယဝ်ႉၵေႃႈ ဢဝ်ဢုမ်ၶႃႈၼႃႇ။ ဢၼ်ၼၼ်ႉတေပဵၼ်ၶဝ်ႈသၢၼ်ၶႃႈယဝ်ႉ။ မႃးၶူဝ်ႈၶဝ်ႈသၢၼ်ၶႃႈၼႃႇ မၼ်းတေသလေႃးၶဝ်ႈသၢၼ်ၶႃႈယဝ်ႉ တူၺ်းလႄႈ။ ၶူၼ်းႁႃ ႁႂ်ႈပေႃးလမ်ပိတ်းပိတ်း ဢၼ်တေၵိၼ်ဢၼ်ၼၼ်ႉ ယဝ်ႉၵေႃႈ ၵႂႃႇသႂ်ႇၼႂ်းမေႃႈၶႃႈၼႃႇ ၶူဝ်ႈၶဝ်ႈသၢၼ်ၼေႃႈ။ ဢၼ်လူဝ်ႇ ပိူဝ်ႈပဵၼ်လုၵ်ႈပႂ်ႉႁိူၼ်းပိူၼ်ႈၼႆႉ ပေႃႈၸဝ်ႈႁိူၼ်း လိုပ်ႈလူင်းႁိူၼ်း ၵမ်းလဵဝ် တူၺ်းလၢႆးလႄႈ။ ယဝ်ႉၵေႃႈ ၶႄထၢၼ်ႇၶႃႈၼႃႇ ယဝ်ႉၵေႃႈ ႁႃး ဢဝ်မၢၵ်ႇၶႃႈၼၼ်ႉ မႃးယၢင်ႈၼိူဝ်ထၢၼ်ႇတင်းၵမ်းၶႃႈၼႃႇ တူဝ်မဵဝ်းၶႃႈၼႃႇ တူဝ်မဵဝ်း မႃးယၢင်ႈတင်းၵမ်း။ ယဝ်ႉၵေႃႈ ဢဝ်ၼၼ်ႉ တီႈၶဝ်ႈ တီႈမၼ်းၶူဝ်ႈလမ်လမ်ၶႃႈၼႃႇ ယဝ်ႉၵေႃႈ ၵႂႃႇႁဵတ်း ၵႂႃႇတဝ်လေႃးၵၼ်တီႈၼၼ်ႈၶႃႈၼႃႇ။ ယဝ်ႉၵေႃႈ ဢဝ်ၼမ်ႉမႆႈသႂ်ႇ မၼ်းတေႁႅင်းၵေႃႈ မၼ်းတေႁဵတ်းၼမ်ႉၸိမ်ႈမႃးတေႃႈ။ တေႁဵတ်းႁႅင်းမႃးၶႃႈၼႃႇ။ ၼၼ်ႉ ဢဝ်မႃးတႃးတီႈလုၵ်ႈသၼုၵ်ႉၼၼ်ႉၶႃႈၼႃႇ။ လုၵ်ႈသၼုၵ်ႉၵေႃႈ ပေႃးယၢင်ႈၾႆး ပေႃးလမ်ပိတ်းပိတ်းၼေႃႈ ၾႆးမႆႈ မၼ်းၵေႃႈႁူႉတူဝ်ယူႇ။ ယဝ်ႉၵေႃႈ ထိူဝ်မူၶႃႈၼႃႇ။ ထိူဝ်မူမႃးယၢင်ႈသႂ်ႇၼိူဝ် ဢၼ်လူဝ်ႇၸႂ်ႉထူဝ်းရသပ်း ဢၢႆႇၾူၼ်း ၵွၼ်ႇၶႃႈလူးၼၼ်ႉ တေငၢႆႈၵႂႃႇၸႂ်ၼေႃႈ။ ႁဵတ်းၼၼ်ၵူၺ်းၵေႃႈ တူၺ်းၶႃႈလူး ဢဝ်ၵႂႃႇယၢင်ႈၼိူဝ်မၢၵ်ႇ ဢၼ်ၼၼ်ႉၼႃႇ မၢၵ်ႇဢၼ်ၼၼ်ႉပဵၼ်ယၢင်ၶႃႈၼႃႇ မႆႉၾႆးၼေႃႈ ပဵၼ်ယေႃးၵႃႇၶႃႈၼႃႇ ဢမ်ႇၵူဝ်ၵႅၼ်ႇသႃႇ။ တူၺ်းလူး သႂ်ႇၵိူဝ် ဢွႆႇၵိူဝ်ၶႃႈၼႃႇ။ လီၵူဝ်လီၸၢၵ်ႇ ၵိၼ်ၸီႉၵိၼ်ၸွတ်ႇၼေႃႈ။ ယဝ်ႉၵေႃႈ မႃးသႂ်ႇၼႂ်းၵွၵ်းၼေႃႈၶႃႈၼႃႇ။ ၸွင်ႇတေၵိၼ်တႄႉ ပေႃးတူၺ်း ၸွင်ႇတေၵိၼ်တႄႉ။ လၢတ်ႈပဵၼ်မဵဝ်းပဵၼ်မဵဝ်း ၼႃႇတေပဵၼ်ၶႄႇၶႃႈၼႃႇ တူၺ်းတူဝ်လိၵ်ႈတႄႉ။ ၵိၼ်တႄႉၶႃႈၼၼ်ႉၼႃႇ။ ႁၢမ်းသႂ်ႇၶဝ်ႈၵမ်းယႂ်ႇၶႃႈ တႄႉ လႄႈၵေႃႈ ဢဝ်ၼမ်ႉၸိမ်ႈ တီႈၶဝ်ႈသၢၼ် ၶူဝ်ႈၶႅမ်ႉၵၼ်ၼႃႇ။ တူၺ်းလူး ၸူတ်ႉတႄႉၶႃႈၼၼ်ႉ ဢမ်ႇႁူႉဝႃႈသႂ်ႇသင်လၢႆလၢႆၼႃႇ ႁူႉဝႃႈပဵၼ်ၶဝ်ႈၶႅမ်ႉၼၼ်ႉၼႃႇ တူၺ်းလူး။ ၵိၼ်ဢႅပ်ႇလီဢႅပ်ႇဝၢၼ်ၼေႃႈ။ ၵိၼ်တႄႉၶႃႈၼၼ်ႉၼႃႇ တူၺ်းလူး။ လွႆးႁဵတ်းမၼ်း တူၺ်းလူး။ ယၢင်ႈပေႃးလမ်ပိတ်းပိတ်းၽတ်းၽတ်းၼႃႇ။ ယဝ်ႉၵေႃႈ ၶဝ်ႈၶူဝ်ႈၶႅမ်ႉၼေႃႈ။ ဢမ်ႇၵူဝ်ပဵၼ်မရဵင် ဢမ်ႇၼၼ်ၵေႃႈ ဢမ်ႇၵူဝ်ပဵၼ်ၶႅၼ်ႇသႃႇၶႃႈၼႃႇ။ ၵိၼ်ၸီႉၵိၼ်ၸွတ်ႇၼေႃႈ။ လုင်းၼႆႉတႄႉ ဢမ်ႇဝႆ။ လွၵ်ႇမႃးႁဵတ်းလုၵ်ႈၶူၺ်ၼၼ်ႉလႄႈၵေႃႈ ဢမ်ႇဝႆ ပေႃးဝၼ်းၼၼ်ႉတႄႉၼႃႇ။ ဢဝ်ပိူၼ်ႈပဵၼ်ယေႃးၵႃႇၵၼ်တင်းႁိူၼ်းၼႃႇ တွင်ႉၵႂႃႇလႅၼ်ႈၼမ်ႉတၢၼ်းၼၼ်ႉၼေႃႈ တူၺ်းလၢႆးၼႆႉၼေႃႈ။ ၽၢၵ်ႇထိုင်တႆးၵေႃႉတႆးသဵဝ်ႇၶဝ်ၶႃႈၼႃႇ။ ၽၢၵ်ႇထိုင်ၵေႃႉတီႈမႃးတိတ်းတၢမ်းလႄႈ ပၼ်ႁႅင်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၵူတ်းၶွမ်းမႅၼ်ႉဝႆႉလႆႈၶႃႈၼႃႇ။ ၶႂ်ႈႁႂ်ႈႁဵတ်းၶလိပ်ႉဢၼ်လႂ်ၼႆၵေႃႈ ပိူဝ်ႈတႆးၵေႃႉၶဝ်မီး တႆးၵေႃႉၶဝ်ႁၼ်ၶႃႈၼႃႇ ၵေႃႈသူင်ႇမႃးပၼ်လႆႈၶႃႈၼေႃႈ။ ၶႂ်ႈႁဵတ်းၶလိပ်ႉဢၼ်လႂ် ပိူဝ်ႈတႆးၵေႃႉၶဝ်ႁၼ်ၶႃႈၼႃႇ။ ဢမ်ႇၼၼ်ၵေႃႈ ပိူဝ်ႈမီးၶလိပ်ႉလဵတ်ႉလဵတ်ႉ သူင်ႇမႃးပၼ်ၵေႃႈလႆႈၶႃႈ တေၽၢၵ်ႇၸွမ်းၼင်ႇတီႈပွင်ပဵၼ်လႆႈၶႃႈၼေႃႈ။ ၵေႃႈၽၢၵ်ႇထိုင်တႆးၵေႃႉတႆးသဵဝ်ႇၶဝ်ၶႃႈၼႃႇ။ ၵေႃႈၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ႁႅင်းၸႂ် ပီႈၼွင်ႉတႆးႁဝ်းၼင်ႇၵၼ်ၸွမ်းၼႆၶႃႈၼႃႇ။ ယဝ်ႉၵေႃႈ ၵူႈၵေႃႉတီႈၵူတ်းတိတ်းတၢမ်းဝႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼႃႇ။ ၵူႈၵေႃႉတီႈဢမ်ႇပႆႇလႆႈတိတ်းတၢမ်းၵေႃႈ တၢမ်းတိတ်းတၢမ်းဝႆႉတူၺ်းၶႃႈၼေႃႈ။ ၶႃႈၵေႃႈတေမီးၶလိပ်ႉၸိူင်ႉၼႆၶႃႈၼႃႇ။ မူၼ်ႈမူၼ်ႈၵျေႃႇၵျေႃႇ တၢမ်းပႃႇသႃႇၵူၼ်းလႄႇမိူင်းၼႆၶႃႈၼေႃႈ။ ၵေႃႈမႃးဢဝ်လူင်းၼႄၵၼ် ၵူႈဝၼ်းၵူႈဝၼ်းၼႆၶႃႈၼႃႇ။ ၵေႃႈမႂ်ႇသုင်ၵူႈၵေႃႉၶႃႈ။